မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တူႇရၵီႇ လႄႈတင်းဢိတ်ႇသရေးၶႃႈၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတူႇရၵီႇ လွၵ်ႇငိုတ်ႈတေသင်ႇသွၼ်ဢိတ်ႇသရေး သင်ၸိူဝ်ႉၼင်ႇဝႃႈ ယင်းတိုၵ်ႉမီးလွင်ႈသိုပ်ႇပိုတ်းတိုၵ်းၵႂႃႇၼႆဢေႃႈ။ သၢႆငၢႆငဝ်းလၢႆး ဝူင်ႈၵၢင်တူႇရၵီႇ လႄႈတင်းဢိတ်ႇသရေး ၼႂ်းလိူၼ်ထူၼ်ႈ 4 ပီ 2026 ၼႆႉ တေလႆႈဝႃႈ တိူဝ်းမီးလွင်ႈၶဵင်ႈၶႅင်မႃးၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼၼ် သွင်မိူင်းၼႆႉ ၶဝ်တႄႇမီးပၼ်ႁႃပတိၶၢတ်ႈလႄႈ မီးလွင်ႈသိုၵ်းသမ်ႇတေႃႇၵၼ်ၸိူင်ႉႁိုဝ်လႄႈၸိူဝ်းၼႆႉ ႁဝ်းၶႃႈမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ၶႃႈ လွင်ႈလွၵ်ႇငိုတ်ႈလႄႈလွင်ႈသႄႉသွမ်း။ မိူဝ်ႈဝၼ်းထီႉ 13 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆႉ ၸွမ်ၸိုင်ႈဢႄႇတူဝ်ႇဢၼ်ႇ ၽူႈၼမ်းတူႇရၵီႇၶႃႈ လႆႈဢွၵ်ႇမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈႁဵတ်းတၢင်းသၢင်ႈၶွင်ဢိတ်ႇသရေး ဢၼ်ယူႇပႃႈတႂ်ႈၵၢၼ်ၼမ်းၶွင် ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇ ၼင်ႇႁၢဝ်ႈႁႅင်းသေၵေႃႈ လၢတ်ႈဝႃႈ တူႇရၵီႇၼၼ်ႉ ၽွမ်ႉတီႈတေသင်ႇသွၼ်လႄႈပၼ်တွၼ်ႈသွၼ်တီႈဢိတ်ႇသရေး သင်ၸိူဝ်ႉၼင်ႇဝႃႈ ယင်းတိုၵ်ႉမီးလွင်ႈသိုပ်ႇပိုတ်ႇပၢင်တိုၵ်း သိုပ်ႇပိုတ်းတိုၵ်းၵႂႃႇယူႇၸိူင်ႉၼႆဢေႃႈ။ ၽူႈၼမ်းတူႇရၵီႇလၢတ်ႈဝႃႈ ပၢင်တိုၵ်းဢၼ်လႆႈၵိူတ်ႇၶိုၼ်ႈပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵူၺ်းပဵၼ်လွင်ႈလူဝ်ႇပိူဝ်ႈတႃႇႁၵ်ႉသႃဢႃႇၼႃႇဢမ်ႇၼၢတ်ႈတၢင်းၵၢၼ်မိူင်းၶွင် ၼေႇတၼ်ႇယႃႇႁူႇၵူၺ်း။ ၵူၺ်းၵႃႈဝႃႈ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈၸိူဝ်းၼႆႉသေၵေႃႈၼႆ ႁဵတ်းႁႂ်ႈၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉၼႆႉ လႆႈထူပ်းၺႃးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 2 ၶႃႈ ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်တၢင်းၾၢႆႇၵၢၼ်သိုၵ်းလႄႈ လွင်ႈၶွမ်ႈၶတ်းၶွမ်ႈသပိတ်ႈတေႃႇၼႆဢေႃႈ။ တၢင်းၾၢႆႇတူႇရၵီႇၼၼ်ႉၶႃႈ မီးလွင်ႈၼႄၾၢင်ႁၢင်ႈဝႃႈ ၸၢင်ႈမီးလွင်ႈဢုပ်ႇဢူဝ်း လွင်ႈတူင်ႉၼိုင်ၾၢႆႇတၢင်းၵၢၼ်သိုၵ်း ပိူဝ်ႈတႃႇႁႄႉၵင်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၼႂ်းၵႃႇသႃႇလႄႈ တီႈၼႂ်းလေႇပႃႇၼွၼ်ႇ ၼႆႉၵေႃႈတေလႆႈဝႃႈပဵၼ်ၶေႃႈၵႂၢမ်းလွၵ်ႇငိုတ်ႈတီႈဢၼ်ႁၢဝ်ႈႁႅင်းတီႈသုတ်းၼႆၵေႃႈဝႃႈလႆႈၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶႃႈ လွင်ႈတိူဝ်းၶဵင်ႈၶႅင်ထတ်း တၢင်းတႃႈႁိူဝ်း။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တႃႈႁိူဝ်းၶွင်တူႇရၵီႇၼၼ်ႉၶႃႈ ၵေႃႈတႄႇၸႂ်ႉတိုဝ်း လွင်ႈၶဵင်ႈၶႅင်ၵူတ်ႇထတ်း ႁိူဝ်းတၢင်ႇၵုၼ်ႇၵႃႉ တီႈဢၼ်မၼ်းမီးလွင်ႈၵဵဝ်ႇၶွင်ႈၵၼ်တင်းဢိတ်ႇသရေးယဝ်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉၵေႃႈ တေယွၼ်းတူၺ်းၽိုၼ်လိၵ်ႈၽိုၼ်လၢႆး ပိူဝ်ႈတႃႇယိုၼ်ယၼ်ဝႃႈ ႁိူဝ်းဢၼ်ၼႆႉ ဢမ်ႇလႆႈသူင်ႇၶိူင်ႈၵွင်ႈၸႂ်ႉၶူဝ်းတိုဝ်း ဢမ်ႇၼၼ်ၵေႃႈ ၵုၼ်ႇၵႃႉတၢင်းၶၢႆၵႂႃႇတီႈဢိတ်ႇသရေးၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ တၢင်းၾၢႆႇတူႇရၵီႇၼၼ်ႉ တုၵ်းယွၼ်းႁႂ်ႈၸၢတ်ႈၸိုင်ႈလုမ်ႈၾႃႉ UNGA ၶႃႈ သင်ႇၵိုတ်းလွင်ႈပဵၼ်ၽူႈၶဝ်ႈၸုမ်းၶွင်ဢိတ်ႇသရေး ပဵၼ်ၵၢၼ်ၸူဝ်ႈၶၢဝ်းၼႆဢေႃႈ။ ၵမ်းၼႆႉမႃးထွမ်ႇထႅင်ႈတွၼ်ႈထီႉ 3 လွင်ႈတၢင်းပိူင်ပဵၼ်ဢၼ်ဢမ်ႇၼိမ်သဝ်းၼႂ်းပိုၼ်ႉတီႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် မီးၸုမ်းယိပ်းၵွင်ႈၶႃႈ ၶဝ်ႈမႃးပိုတ်းတိုၵ်း လုမ်းတၢင်ဢိတ်ႇသရေး ဢၼ်မီးဝႆႉယူႇတီႈဝဵင်းဢိတ်ႉသတၼ်ႇပူၼ်ႇၶႃႈ။ ပေႃးယဝ်ႉၵေႃႈ မီးလွင်ႈပိုတ်းတိုၵ်းၵၼ် ႁဵတ်းၼႆၼေႃႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းၸဵပ်းၶႃႈ။ ဢိင်ၼိူဝ်လွင်ႈတၢင်းပိူင်ပဵၼ်ၼႆႉသေၶႃႈၼေႃႈ တင်းတူႇရၵီႇလႄႈတင်းဢိတ်ႇသရေးၼႆႉၵေႃႈ လႆႈဢွၼ်ၵၼ်ဢွၵ်ႇမႃးသႄႉသွမ်းဝႃႈ ပဵၼ်လွင်ႈၵေႃႇၵၢၼ်ႁၢႆႉၼႆၶႃႈ။ ဢိင်ၼိူဝ်ပိူင်ပဵၼ်ၼႆႉသေၵေႃႈၼႆႉ ယိင်ႈၶႅၼ်းႁဵတ်းႁႂ်ႈ လွင်ႈၸမ်ၸႂ်ဝူင်ႈၵၢင်သွင်ၾၢႆႇၼႆႉ တိူဝ်းတႅၵ်ႇၸတ်းမႃးၼႆဢေႃႈ။ ၵမ်းၼႆႉမႃးထွမ်ႇတူၺ်းထႅင်ႈတွၼ်ႈထီႉ 4 ၶႃႈ။ တၢင်းၾၢႆႇၽူႈၼမ်းတူႇရၵီႇၶႃႈၼေႃႈ ၵေႃႈၶတ်းၸႂ်ပဵၼ်ၵူၼ်းၵၢင် လွင်ႈဢုပ်ႇဢူဝ်း ပိူဝ်ႈတႃႇႁႂ်ႈပဵၼ်မႃး လွင်ႈငမ်းယဵၼ်ဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်ႇၶႃႈ။ ၵူၺ်းၵႃႈဝႃႈ တၢင်းၾၢႆႇဢိတ်ႇသရေးၶဝ်ၼၼ်ႉသမ်ႉၼႆ ၶတ်းၸႂ်သၢၼ်ၶတ်း ပိူဝ်ႈတႃႇတေမီးမႃး လွင်ႈဢုပ်ႇဢူဝ်းလႄႈ လွင်ႈၵိုတ်းတိုၵ်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၶတ်းၸႂ်သၢင်ႈႁႂ်ႈတူႇရၵီႇၼႆႉ ယဵၼ်းပဵၼ်ၽူႈၶဵၼ်ၵေႃႉမၢႆ ၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉတႄႉၵေႃႈ ၸိူင်ႉတီႈႁဝ်းႁူႉၵၼ်ၼၼ်ႉၼေႃႈၶႃႈၼေႃႈ ပီႈၼွင်ႉၼေႃႈ။ မိူၼ်ၸိူင်ႉဝႃႈ မၼ်းၶႂ်ႈသုၵ်ႉသၵ်ႉသူၼ်းသိၼ်ႉသၢၼ်လူင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇတူႇရၵီႇ သမ်ႉတေသိုပ်ႇတူင်ႉၼိုင်ၵႂႃႇ ၸိူင်ႉႁိုဝ်ၸိူင်ႉႁႃထႅင်ႈလႄႈ ၸိူင်ႉၼႆၶႃႈၼေႃႈ။ ပၢင်တိုၵ်းၼႆႉ ၸွင်ႇမၼ်းတေတိုၵ်းၶႂၢၵ်ႈႁႃႉၼႆၼၼ်ႉတႄႉၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼႃႇ ပဵၼ်သမ်ႉဝႃႈ တေပဵၼ်ၽူႈၶဝ်ႈၸုမ်းဢူၺ်းလီၼႂ်းၼေႇတူဝ်ႇမိူၼ်ၵၼ် ဝႃႈၼႆသေတႃႉ ၵူၺ်းၵႃႈဝႃႈ တၢင်းၾၢႆႇတူႇရၵီႇ ပႃႈတႂ်ႈၵၢၼ်ၼမ်းၶွင်ၸွမ်ၸိုင်ႈဢႄႇတူဝ်ႇဢၼ်ႇတႄႉၵေႃႈ လိူၵ်ႈသဵၼ်ႈတၢင်းတီႈတေတေႃႇၼႃႈၵၼ်တင်းဢိတ်ႇသရေး ၼင်ႇတဵမ်တူဝ်ၼႆၶႃႈ။ ဢဝ်ပိူဝ်ႈတႃႇၼႄ ဢႃႇၼႃႇဢမ်ႇၼၢတ်ႈ ပဵၼ်ၽူႈၼမ်းလူၵ်ႈမုသလိမ်ႇလႄႈ မိပ်ႇႁႅင်းဢီး မိူၼ်ၼင်ႇဝႃႈပဵၼ်လွင်ႈမိပ်ႇဢီး ႁႂ်ႈမီးမႃးလွင်ႈၵိုတ်းတိုၵ်း လွင်ႈၵိုတ်းတိုၵ်းတၢင်းပွတ်းတွၼ်ႈၸိူဝ်းပုၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးလႆႈၽႅၼ်ႇတူၺ်းၶႃႈ လွင်ႈသိုၵ်းသမ်ႉလႄႈ လွင်ႈပၼ်ႁႃပတိၶၢတ်ႈဝူင်ႈၵၢင် တူႇရၵီႇလႄႈတင်း ဢိတ်ႇသရေးၼေႃႈ။ ပေႃးဝႃႈမႃးတူၺ်းသွင်မိူင်းၼႆႉတႄႉၵေႃႈ တေလႆႈဝႃႈ ဢူၺ်းလီၵၼ်ၵေႃႈဝႃႈ မၢင်ပွၵ်ႈၵေႃႈမႅၼ်ႈၵၼ် မၢင်ပွၵ်ႈၵေႃႈဢမ်ႇမႅၼ်ႈၵၼ် ဝႃႈသင်ဝႃႈၸိူင်ႉၼႆၼႆၶႃႈၼႆႉၼႃႇ။ မိူဝ်ႈၼႂ်းပီ 1949 ၼၼ်ႉ တူႇရၵီႇၼႆႉ ပဵၼ်မိူင်းမူႇသလိမ်ႇမိူင်းလဵဝ်ၼႂ်းလူၵ်ႈၶႃႈ တီႈဢၼ်ယွမ်းႁပ်ႉလွင်ႈၵေႃႇတင်ႈ ဢိတ်ႇသရေးၼႆႉၶႃႈ။ တင်းသွင်ၼႆႉၼႆႉ ယၢမ်ႈမီးလွင်ႈၸမ်ၸႂ် ၾၢႆႇတၢင်းၵၢၼ်သိုၵ်းလႄႈ ၾၢႆႇတၢင်းၵၢၼ်ၵႃႉ တီႈဢၼ်လီတေႃႇၵၼ်မႃးၶႃႈၼႃႇ။ မိူဝ်ႈၽွင်းပီ 1990 ဝႃႈသင်ဝႃႈၸိူဝ်းပုၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးပီ 2010 ၼႆႉၵေႃႈ လွင်ႈပဵၼ်ပၢႆးလႅၵ်ႈလၢႆႈလူင် ပေႃႇသီႇမီးမႃးၼႆႉၶႃႈ။ လွင်ႈၸမ်ၸႂ်ဢၼ်မီးမႃးၶၢဝ်းတၢင်းႁိုင်ၼၼ်ႉၼႆႉၵေႃႈ မၼ်းလႆႈၵွႆၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ပိူင်ပဵၼ် ႁိူဝ်းမႃႇဝီႇ မႃႇမႃႇရႃႇၼႆႉၶႃႈ။ မိူဝ်ႈတပ်ႉသိုၵ်းဢိတ်ႇသရေးၼႆႉၶႃႈၼေႃႈ မီးလွင်ႈၶဝ်ႈမႃးထတ်းတီႈၼိူဝ်ႁိူဝ်း ဢၼ်တၢင်ႇလွင်ႈတၢင်းၸွႆႈထႅမ်ၶွင်တူႇရၵီႇၶႃႈၼႃႇ တီႈဢၼ် မိူၼ်ၸိူင်ႉဝႃႈ လတ်းၽၢၼ်ႇၵႂႃႇ တၢင်းပွတ်းတွၼ်ႈပုၼ်ႉ ပိူဝ်ႈတႃႇတေၵႂႃႇၸွႆႈထႅမ် ၵူၼ်းတီႈဢၼ်ထူပ်းတၢင်းယၢပ်ႇၽိုတ်ႇဝႆႉယူႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇဢိတ်ႇသရေးၶဝ်ၵေႃႈ သမ်ႉၶဝ်ႈမႃးထတ်း ဝႃႈသင်ဝႃႈ ႁဵတ်းၸိူင်ႉၼႆသေၵေႃႈ ထိုင်တီႈႁဵတ်းႁႂ်ႈၸၢဝ်းတူႇရၵီႇၼႆႉ လူႉသဵင်ႈသၢႆၸႂ်ၵႂႃႇ 10 ၵေႃႉၶႃႈ။ ဢိင်ၼိူဝ်ပိူင်ပဵၼ်မိူဝ်ႈၼၼ်ႉႁဵဝ်ၵေႃႈ ႁဵတ်းႁႂ်ႈသွင်ၾၢႆႇၼႆႉ တႅပ်းပႅတ်ႈ တတ်းပႅတ်ႈလွင်ႈၸမ်ၸႂ်ၵၼ် ၾၢႆႇတၢင်းၽွင်းတၢင်ၼႆႉ ပဵၼ်လၢႆပီ ႁဵတ်းၸိူင်ႉၼႆၶႃႈၼႄႇ။ မိူဝ်ႈၽွင်းၼၼ်ႉသမ်ႉ မၼ်းပဵၼ်ၸိူင်ႉၼႆၶႃႈၼႃႇ ပီႈၼွင်ႉၶႃႈ။ ႁိူဝ်းၶွင်တူႇရၵီႇၶဝ်ၼႆႉ ၶဝ်ၵေႃႈတၢင်ႇၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ပိူဝ်ႈတႃႇတေၵႂႃႇၸွႆႈထႅမ်ၵူၼ်းၸိူဝ်းဢၼ်ထူပ်းတၢင်းယၢပ်ႇတီႈၵႃႇသႃႇ ဝႃႈၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ သမ်ႉၺႃးထတ်းၺႃးႁၢင်ႈႁႄၵေႃႈ ဢၼ်ၸိူင်ႉႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ပၢၼ်ၸွမ်ၸိုင်ႈဢႄႇတူဝ်ႇဢၼ်ႇၶႃႈ။ ၸွမ်ၸိုင်ႈဢႄႇတူဝ်ႇဢၼ်ႇၼႆႉ ဝၢင်းတူဝ်ပဵၼ်ၽူႈၼမ်းလူၵ်ႈမူႇသလိမ်ႇ ပေႃးယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း သုၼ်ႇလႆႈၶွင်ၸၢဝ်းပႃႇလႅတ်ႉသတၢႆး ၼင်ႇတႅၵ်ႇလႅင်းၶႃႈ။ ပေႃးယဝ်ႉၵေႃႈ ႁွင်ႉၸုမ်းႁႃႇမၢတ်ႉဝႃႈ ပဵၼ်ၸုမ်းပူတ်းပွႆႇၼႆၼေႃႈ ဢမ်ႇၸႂ်ႈၸုမ်းၵေႃႇၵၢၼ်ႁၢႆႉၼႆၶႃႈ။ ဢၼ်ၼႆႉၵေႃႈ မၼ်းပိူင်ႈၵၼ်တင်းလွင်ႈတီႈဢၼ်ဢိတ်ႇသရေးလႄႈတင်းဢမေႇရိၵၢၼ်ႇႁၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ ၵူႈၵမ်းတီႈဢၼ်မီးလွင်ႈတေႃႇသူႈတီႈၼႂ်းၵႃႇသႃႇ ဝႃႈၸိူဝ်းၼႆႉၼႆ ၸွမ်ၸိုင်ႈဢႄႇတူဝ်ႇဢၼ်ႇၼႆႉၵေႃႈ တေဢွၵ်ႇမႃးထတ်းသၢင်တေႃႇဢိတ်ႇသရေး ၼင်ႇႁၢဝ်ႈႁႅင်းမႃးယူႇတႃႇသေႇၶႃႈ။ ၵေႃႈႁဵတ်းႁႂ်ႈလွင်ႈမိုတ်ႈၵိုဝ်းၸမ်ၸႂ် ဝူင်ႈၵၢင်သွင်ပႃႈသွင်ၾၢႆႇၼႆႉ မၼ်းၵေႃႈဢမ်ႇလီမႃး ပဵၼ်သမ်ႉဝႃႈ တေၶတ်းၸႂ်ပတ်းပူလူမေး ႁႂ်ႈမၼ်းလီမႃးယူႇ ဝႃႈၼႆသေတႃႉၵေႃႈယဝ်ႉၼႆၶႃႈ။ ထိုင်မႃးၼႂ်းပၢၼ်မိူဝ်ႈလဵဝ်ၶႃႈၼေႃႈ ပီ 2026 ၼႆႉ ၼႂ်းပၢင်တိုၵ်းပွၵ်ႈၵမ်းၼႆႉၼေႃႈ ၵေႃႈမီးလွင်ႈပိုတ်ႇတိုၵ်းၵၼ်ၵႂႃႇ ပိုတ်ႇတိုၵ်းၵၼ်မႃး ဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ မီးမၢၵ်ႇမၢၼ်ႈၸိူဝ်းမၢင်ဢၼ်ၶႃႈၼေႃႈ မၼ်းၵေႃႈၶဝ်ႈမႃးၼႂ်းၼႃႈၾႃႉၶွင်တူႇရၵီႇၶႃႈ။ တၢင်းၾၢႆႇဢိတ်ႇသရေးၼႆႉၵေႃႈ ဢွၵ်ႇမႃးသႄႉသွမ်းတေႃႇတူႇရၵီႇမိူၼ်ၵၼ်ဝႃႈ တူႇရၵီႇၼႆႉ ၵျၢမ်းတေႃႇဢိတ်ႇသရေးၵူၺ်း ၵူၺ်းၵႃႈဝႃႈ ၸႂ်လီတေႃႇဢီႇရၢၼ်ႇၼႃႇ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈၼႆႉ ၶဝ်မီးပၼ်ႁႃတွၵ်ႇတႅၵ်ႇၵၼ်မႃး ၶၢဝ်းတၢင်းႁိုင် 15 ပီ ၸိူင်ႉၼႆယဝ်ႉၼႆၶႃႈ ပီႈၼွင်ႉႁဝ်း။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ႁွင်ႈၵၢၼ်ၶၢဝ်ႇ ဢႄႇၸၼ်ႇသီႇရႃႇ လႄႈၸိူဝ်းၼႆႉၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈ မၼ်းဢမ်ႇတႅၵ်ႇလႅင်းႁႃႉ ဢမ်ႇၼၼ်ၵေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ တႅမ်ႈမႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။